မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင်ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ၵတ်းယဵၼ်ၸႂ်ၶေႃးယူႇၶႃႈၼေႃႈ။ မိူဝ်ႈၼႆႉ ပီတႆး 2119 ၼီႈ လိူၼ် 4 လွင်ႈ 7 ၶမ်ႈ တူၵ်းမႅၼ်ႈဝၼ်းထီႉ 20 လိူၼ်မၢတ်ႉၶျ် ပီ 2025 ၶႃႈ ၸၢႆးၶွၼ်ၸဵင် တေမႃးႁၢႆးငၢၼ်းၼႄ ႁုပ်ႈၶၢဝ်ႇ တွၼ်ႈဝၢႆးဝၼ်းၶႃႈဢေႃႈ။ ဢၼ်ႁဝ်းၶႃႈတေမႃးတေႃႉတႆႇၶႆႈၼႄ ၼႂ်းဝၼ်းမိူဝ်ႈၼႆႉတႄႉ ဝၼ်းၵၢတ်ႇၵဝ်ႇၸဝ်ႈၾႃႉ ဝဵင်းၵဵင်းတုင်ပီၼႆႉ မီးၵူၼ်းမႃးသိုဝ်ႉၶၢႆၵိုၼ်းၶွၼ်ႈလိူဝ်ၵူႈပီ။ ၸွမ်သိုၵ်းလူင်ယွတ်ႈသိုၵ်း ႁူပ်ႉထူပ်းပၼ်တၢင်းႁူႉၵူၼ်းမိူင်း ၼႂ်းၸႄႈဝဵင်းၼမ်ႉၸၢင်။ ၸုမ်းပျီႇတူႉၸိတ်ႉပဢူဝ်း PNO ၸႂ်ႉၵူၼ်းၼုမ်ႇၶဝ်ႈႁၢပ်ႇၵၢၼ်သိုၵ်းယဝ်ႉ ၸင်ႇပၼ်ၶဝ်ႈဝၢၼ်ႈ။ တေဢဝ်လွင်ႈၸိူဝ်းၼႆႉသေ တေမႃးတေႃႉတႆႇၶႆႈၼႄ ပီႈၼွင်ႉႁဝ်းၶႃႈၶႃႈဢေႃႈ။ မိူဝ်ႈၼႆႉ ဝၼ်းထီႉ 20 လိူၼ်မၢတ်ႉၶျ် ပီ 2025 ၼႆႉ ၸွမ်းၼင်ႇၾိင်ႈပိူင်ပၵ်းပီယဵမ်ႈဝၼ်း တႆးၶိုၼ်တႆးယူၼ်းၼႆသေ မႅၼ်ႈဝၼ်းလိူၼ် 5 လွင်ႈ 7 ၶမ်ႈ ၼႆႉၵေႃႈ တႄႇဢဝ်ယၢမ်းၵၢင်ၼႂ်ၸဝ်ႉ တေႃႇပေႃးထိုင်ယၢမ်းဝၢႆးဝၼ်း ပဵၼ်ဝၼ်းၵၢတ်ႇၸဝ်ႈၾႃႉ ႁိုဝ် ဝၼ်းၵၢတ်ႇၵဝ်ႇ။ ၸွမ်းၼင်ႇၾိင်ႈထုင်းၸဝ်ႈၾႃႉ ဢွၼ်ၸတ်းႁဵတ်းမႃးၼၼ်ႉ ၶူပ်ႇပီလႂ် ၼိုင်ႈပီၼိုင်ႈပွၵ်ႈၼႆႉ ပီၼႆႉၶွပ်ႈထိုင် 638 ပီယဝ်ႉ။ ၸတ်းႁဵတ်းတီႈ ပွၵ်ႉႁူဝ်ၵၢတ်ႇ ဝဵင်းၵဵင်းတုင် ၸိုင်ႈတႆးပွတ်းဢွၵ်ႇၶူင်း မီးၵူၼ်းမႃးသိုဝ်ႉမႃးၶၢႆၵိုၼ်းၶွၼ်ႈတႄႉတႄႉၼႆၶႃႈဢေႃႈ။ ၵဵဝ်ႇလူၺ်ႈလွင်ႈၼႆႉ ၵူၼ်းမိူင်းပိုၼ်ႉတီႈဝဵင်းၵဵင်းတုင်ၵေႃႉၼိုင်ႈ လၢတ်ႈတီႈႁဝ်းၶႃႈဝႃႈ တႄႇၸဵမ်ၶမ်ႈဝႃး ဝၼ်းထီႉ 19 ၼႆႉ ၵူၼ်းၼႂ်းဝၢၼ်ႈၼႂ်းၶူင်ႇ ဢွၼ်ၵၼ်မႃးႁၢင်ႈႁႅၼ်းၽိူၼ်တၢင်ႇ သုမ်ႉသွင်း ႁဵတ်းပဵၼ်ႁၢၼ်ႉတၢင်းၶၢႆၽႂ်မၼ်းဝႆႉ။ ပီၼႆႉၵေႃႈ လႆႈဝႃႈႁၢၼ်ႉတၢင်းၶၢႆၼမ်တႄႉတႄႉ။ ဝၼ်းထီႉ 20 မိူဝ်ႈၼႆႉ ယၢမ်းၵၢင်ၼႂ် ၽူႈယႂ်ႇၵူၼ်းလူင်လႄႈ သင်ၶၸဝ်ႈၶဝ်တင်းလၢႆ ယိူင်းၸူးထိုင် ၶႆႇသႅင်ၾၼ်းၶမ်း ငိုၼ်းၶိူဝ်းၸဝ်ႈၾႃႉ ၸိူဝ်းဢၼ်လႆႈလူႉသဵင်ႈၼွၼ်းၽႄးၵႂႃႇၼၼ်ႉသေ မီးပၢင်ႁႅၼ်းတၢၼ်းၵၢပ်ႈသွမ်းသင်ၶၸဝ်ႈ။ လိူဝ်ၼၼ်ႉ ယင်းမီးပႃး ၵၢၼ်တွႆႇတိုင်ႈ သဵင်တိင်ႇမွင်းဝႅင်း မီးပႃးၵူၼ်းသိုဝ်ႉၶၢႆၵၢတ်ႇလႄႈ ၵူၼ်းမႃးႁူမ်ႈလူႇတၢၼ်းဢဝ်ၵုသူဝ်ႇ ၵိုၼ်းၶွၼ်ႈတႄႉတႄႉၼႆၶႃႈဢေႃႈ။ ၼင်ႇႁိုဝ်ၾိင်ႈႁိတ်ႈႁွႆးထုင်းတႆး ၼႂ်းပိုၼ်ႉတီႈတေဢမ်ႇႁၢႆၼႆသေ တႄႇၸဵမ်မိူဝ်ႈဝႃး ဝၼ်းထီႉ 19 ယၢမ်းၵၢင်ၶမ်ႈၼႆႉၵေႃႈ ၾၢႆႇႁၢင်ႈၶိူင်ႈပၢင်ပွႆး ၸုမ်းၸၢႆးလူင်ၶဝ်လႄႈ သၢႆသိုပ်ႇ မုင်ႉႁေႃႁိူၼ်းၶိူဝ်းၸဝ်ႈၾႃႉၶဝ် ယင်းလႆႈတႆႈတဵၼ်းႁဵင် ႁႅၼ်းတၢၼ်းၸွမ်းၼင်ႇၾိင်ႈထုင်းမိူၼ်ၵၼ်ၼႆၶႃႈဢေႃႈ။ ၸွမ်းၼင်ႇတၢင်းယုမ်ႇယမ်ၵူၼ်းပိုၼ်ႉတီႈမီးဝႆႉတႄႉ သင်ဝႃႈလႆႈမႃးၶဝ်ႈၵၢတ်ႇၸဝ်ႈၾႃႉၼႆၸိုင် တေယူႇလီၵိၼ်ဝၢၼ်လႄႈ ၵၢၼ်ပၢႆးမၢၵ်ႈမီးၵေႃႈ တေၶႅမ်ႉလႅပ်ႈ တိုဝ်းတွၼ်းမႃးလိူဝ်ၵဝ်ႇသေ တေၵတ်းယဵၼ်သိူဝ်းသႃႇၵႂႃႇတင်းပီ။ ငိုၼ်းဢၼ်ၵႃႉၶၢႆလႆႈၼႂ်းဝၼ်းၵၢတ်ႇၵဝ်ႇသမ်ႉ တေဢဝ်ၵဵပ်းဝႆႉပဵၼ်ငိုၼ်းပႂ်ႉႁိူၼ်း တႃႇပဵၼ်သုၼ်ႇမၢၼ်ၵၢၼ်မၢၵ်ႈမီး။ ၵူၼ်းဢၼ်မႃးၶဝ်ႈၵၢတ်ႇသမ်ႉ ဢွၼ်သိုဝ်ႉၵိၼ်ၽၵ်းၵုမ်ႇ ၼႆႉၵေႃႈယုမ်ႇယမ်ဝႃႈ ပဵၼ်တႃႇမၢၵ်ႈမီးၵုမ်ႇထူၼ်ႈတင်းပီ လႄႈၵမ်ႈၽွင်ႈၵေႃႈ ဢွၼ်သိုဝ်ႉၵိၼ်ၼေႃႇ ၼႆႉၵေႃႈယုမ်ႇယမ်ဝႃႈ တေမီးလွင်ႈၶိုၼ်ႈယႂ်ႇႁုၼ်ႈမုၼ်း ၸဵမ်ၸိူဝ်းၼႆႉၼႆၶႃႈဢေႃႈ။ ဝၼ်းၵၢတ်ႇၵဝ်ႇ ၵၢတ်ႇၸဝ်ႈၾႃႉဝဵင်းၵဵင်းတုင်ၼႆႉ မိူဝ်ႈပီၶရိတ်ႉ 1930 ၸဝ်ႈၵွၼ်ႇၵႅဝ်ႈ ဢိၼ်းတႃးလႅၼ်း ပူင်ဝႃႈ ၵၢတ်ႇၵဝ်ႇၼႆႉ မၼ်းၵႅပ်ႈၼႆသေ ၸင်ႇၶၢႆႉၵႂႃႇႁဵတ်းၵၢတ်ႇထႅင်ႈတီႈၼိုင်ႈ ဢၼ်ပဵၼ်ၵၢတ်ႇလူင်ဝဵင်းၵဵင်းတုင် ယၢမ်းလဵဝ်ၼႆႉသေ တႄႇၶၢႆႉၵၢတ်ႇ တီႈၵဵင်းတုင်ၼႆႉ မိူဝ်ႈပီ 1936။ ဝၢႆးၼႆႉမႃး ၼင်ႇႁိုဝ်ထုင်းတေဢမ်ႇႁၢႆၼၼ်ႉ ၶိုၼ်းမႃးၶၢႆတီႈၵၢတ်ႇၵဝ်ႇၶိုၼ်း ၼိုင်ႈပီၼိုင်ႈပွၵ်ႈသေ ႁဵၵ်ႈၸိုဝ်ႈဝႃႈ ဝၼ်းၵၢတ်ႇၵဝ်ႇ ၵၢတ်ႇၸဝ်ႈၾႃႉမႃး တေႃႇထိုင်ဝၼ်းမိူဝ်ႈၼႆႉၼႆၶႃႈဢေႃႈ။ မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်း ငဝ်းႁၢင်ႈသဵင်ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း လွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႅၵ်ႈလၢႆႈပဵၼ်ယူႇၵူႈဝၼ်းၼႆႉ ၼင်ႇႁိုဝ်ၵူႈၸၢဝ်းၶိူဝ်း တေႁူႉၶိုတ်းတၼ်းပွင်ႇၸႂ်ၼႆသေ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းလၢတ်ႈဢွၵ်ႇၾၢႆႇတႆး တႅမ်ႈလိၵ်ႈတႃႇဢၼ်ပဵၼ်ၽႃႇသႃႇမၢၼ်ႈသေ ပိုၼ်ၽႄႈငဝ်းႁၢင်ႈသဵင် ELTV Ethnic Language TV ဝႆႉယူႇၵူႈဝူင်ႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင်ၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈမီႇသိမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 8 မူင်းၶိုင်ႈ ၵၢင်ၼႂ်လႄႈၵၢင်ၶမ်ႈ၊ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်းတီႈ ထႄႇလီႇၵရႅမ်ႇ သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်းၶိုင်ႈ ၵၢင်ၶမ်ႈ ၵူႈဝူင်ႈၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ်ၼႆၶႃႈဢေႃႈ။ မႂ်ႇသုင်ၶႃႈ။ ဢေႃႈၶႃႈ ၼႆႉၵေႃႈ မိူဝ်ႈဝႃး ဝၼ်းထီႉ 19 လိူၼ်မၢတ်ႉၶျ် ပီ 2025 ၼႆႉ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸွမ်သိုၵ်းလူင်ယွတ်ႈသိုၵ်းလႄႈ ၸွမ်ႁၢၼ်ၶိူဝ်းငိုၼ်း ၵႅမ်ႁူဝ်ပဝ်ႈသွင် ႁူမ်ႈပႃးလုၵ်ႈၼွင်ႉပွင်ပၢႆ ဢိၵ်ႇတင်းသင်ႇၶၸဝ်ႈလႄႈ ၵူၼ်းမိူင်းပိုၼ်ႉတီႈ ႁူမ်ႈၵၼ်လူႇတၢၼ်းယၢတ်ႇၼမ်ႉ တီႈႁူင်းထမ်းမႂ်ႇ ၵွင်းမူးမူၺ်ႇတေႃႇ တိုဝ်ႉလူင် ဢိူင်ႇဝၢၼ်ႈၼွင် ၸႄႈဝဵင်းၼမ်ႉၸၢင်ၼႆၶႃႈ။ ထိုင်မႃးယၢမ်းဝၢႆးဝၼ်းၼၼ်ႉ ဝႃႈၼၼ်ႉၵေႃႈ ဝၼ်းထီႉ 19 ၶႃႈၼေႃႈ။ ထိုင်မႃးယၢမ်းဝၢႆးဝၼ်း 2 မူင်းပၢႆၼၼ်ႉ ႁူဝ်ပဝ်ႈလူင် ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS/SSA ၸွမ်သိုၵ်းလူင်ယွတ်ႈသိုၵ်း ႁူပ်ႉထူပ်းသင်ႇၶႃႇၸဝ်ႈလႄႈၵူၼ်းမိူင်း ႁဵတ်းပႃးပၢင်ပၼ်ၵႂၢမ်းႁူႉၵူၼ်းမိူင်းၼႆၶႃႈဢေႃႈ။ တီႈၼႂ်းပၢင်ႁူပ်ႉထူပ်းၼၼ်ႉ ၸဝ်ႈသြႃႇဢလေႃးၵ ဝတ်ႉသုၶိတႃႇ ဝဵင်းၼမ်ႉၸၢင် ပၼ်ၶေႃႈဢေႃးဝႃႇတတၵႃႇသေ ၸွမ်သိုၵ်းလူင်ယွတ်ႈသိုၵ်း ပၼ်ၵႂၢမ်းႁူႉၵဵဝ်ႇၵပ်းလူၺ်ႈ ထွတ်ႈမျၢတ်ႈသီႇယိူင်ႈ။ ၸွမ်ႁၢၼ်ၶိူဝ်းငိုၼ်း ၵႅမ်ႁူဝ်ပဝ်ႈသမ်ႉ လႆႈပၼ်ၵႂၢမ်းႁူႉၵဵဝ်ႇၵပ်းလူၺ်ႈ ပေႃႇလသီႇႁူၵ်းၶေႃႈ ဢိၵ်ႇတင်း ပၵ်းပိူင်လၵ်းမၢႆတပ်ႉသိုၵ်း။ ၶူးၸႂ်ၸႂ်ငိုၼ်းသမ်ႉ လႆႈပၼ်ၵႂၢမ်းႁူႉၵဵဝ်ႇၵပ်းလူၺ်ႈ ပိူင်ပိုၼ်ႉတီႈ ၸဵမ်ၸိူဝ်းၼႆႉၵူၺ်းဢမ်ႇၵႃး လုင်းယူဝ်ႇ ႁူဝ်ပဝ်ႈၶႅၵ်ႇလီပၢင်ၸႃႉ ပရႁိတၼမ်ႉၶူင်း ၽူႈၶဝ်ႈၸုမ်းပႃႇတီႇသိူဝ်ၽိူၵ်ႇ ၽွင်းၶဵဝ်ၵၢၼ်ငမ်းယဵၼ်သွင်တပ်ႉသိုၵ်း လႆႈသပ်းလႅင်းၼႄ လွင်ႈႁဵတ်းၵၢၼ်ၶႅၵ်ႇလီပၢင်ၸႃႉ ပရႁိတၼမ်ႉၶူင်း ပႃးၸဵမ်လွင်ႈပႃႇတီႇသိူဝ်ၽိူၵ်ႇ ႁၢင်ႈႁႅၼ်းတႃႇၵၢၼ်လိူၵ်ႈတင်ႈ ၸဵမ်ၸိူဝ်းၼႆႉၼႆ ႁွင်ႈၵၢၼ်ၶၢဝ်ႇတႆးလွတ်ႈလႅဝ်း လႆႈတႅမ်ႈတၢင်ႇဝႆႉၼင်ႇၼႆၶႃႈဢေႃႈ။ တႄႇဢဝ်ႁူဝ်လိူၼ်မၢတ်ႉၶျ် ပီ 2025 ၼႆႉမႃး ၸွမ်သိုၵ်းလူင်ယွတ်ႈသိုၵ်း ႁပ်ႉပဵၼ်ၸဝ်ႈတႃႇၼလူင် ပွႆးယၢတ်ႇၼမ်ႉၵျွင်းသွမ်းလႄႈ ပွႆးသၢင်ႇလွင်း ဢၼ်မီးၸၢဝ်းတႆး ၸၢဝ်းပဢူဝ်း ယူႇသဝ်းၸွမ်းၵၼ် တီႈဝၢၼ်ႈပၢင်တဝီႉ သၼ်လွႆၵုင်းမၢဝ်း ဢိူင်ႇလွႆလူင် ၸႄႈဝဵင်းလၢင်းၶိူဝ်း။ သမ်ႉၵႂႃႇၶဝ်ႈႁူမ်ႈတီႈ ပၢင်ပွႆးတၢင်ႇထီးၵွင်းမူး ဝၢၼ်ႈတႃႈသၢႆး ဢိူင်ႇဝၢၼ်ႈၽၢႆႇ ၸႄႈဝဵင်းၵႃလီႈ။ ၵႂႃႇၶဝ်ႈႁူမ်ႈလူႇတၢၼ်းယၢတ်ႇၼမ်ႉ ႁုၼ်ႇႁၢင်ႈၽြႃးၵေႃႇမိူင်း တီႈဝတ်ႉႁူမ်ႈယဵၼ် လွႆၸၢၵ်ႈတေႃႇၼွင်ၽႃ ဝဵင်းၶူဝ်လမ် ၼႆၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉၽူႈပၼ်ႁႅင်း ငဝ်းႁၢင်ႈသဵင်ၸုမ်းၶၢဝ်ႇ ၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ။ ၶၢဝ်ႇငၢဝ်းၵၢၼ်ဝၢၼ်ႈၵၢၼ်မိူင်း ပၼ်ႁႃလွင်ႈယူႇလွင်ႈၵိၼ်ၵူၼ်းမိူင်း ဢၼ်လႆႈထူပ်းယူႇၵူႈဝၼ်းၼႆႉ ၼင်ႇႁိုဝ်ၽူႈပၼ်ႁႅင်းႁဝ်းၶႃႈ တေႁူႉၶိုတ်းတၼ်းၼၼ်ႉ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ ပိုၼ်ၽၢဝ်ႇၶၢဝ်ႇငၢဝ်းသွင်တွၼ်ႈ ၼႂ်းဝၼ်းၸၼ်ထိုင်ဝၼ်းသုၵ်းၵူႈဝၼ်း။ ၶၢဝ်ႇတွၼ်ႈၸဝ်ႉ ၶၢဝ်းယၢမ်းမိူင်းတႆး ၵၢင်ၼႂ် 9 မူင်းလႄႈ ႁုပ်ႈၶၢဝ်ႇဝၢႆးဝၼ်း ၶၢဝ်းယၢမ်းမိူင်းတႆး ဝၢႆးဝၼ်း 5 မူင်းၶိုင်ႈ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တင်း ထႄႇလီႇၵရႅမ်ႇ ႁူမ်ႈပႃးတီႈ ယူႇထုပ်ႉ ၼႆၶႃႈလႄႈ ပႂ်ႉပၼ်ဢဵၼ်ပၼ်ႁႅင်းႁဝ်းၶႃႈသေၵမ်း။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။ တီႈဝၢၼ်ႈၼမ်ႉဢုၼ်ႇ ၼႂ်းၸႄႈဝဵင်းယွင်ႁူၺ်ႈၼႆႉ ယွၼ်ႉငဝ်းလၢႆးပၢင်တိုၵ်း ယွၼ်ႉသိုၵ်းမၢၼ်ႈၵႆႉပွႆႇမၢၵ်ႇသႂ်ႇၸွမ်းဝၢၼ်ႈလႄႈ ၵူၼ်းဝၢၼ်ႈဢၼ်ပၢႆႈၽေးဝႆႉၼၼ်ႉ ယၢမ်းလဵဝ် တႃႇတေပွၵ်ႈၶိုၼ်းႁိူၼ်းၼၼ်ႉ ၸုမ်းပျီႇတူႉၸိတ်ႉပဢူဝ်း PNO တဵၵ်းၸႂ်ႉႁႂ်ႈၵူၼ်းမိူင်းၶဝ်ႈႁၢပ်ႇၵၢၼ်သိုၵ်းယဝ်ႉ ၸင်ႇတေပၼ်ၶဝ်ႈၶိုၼ်းၼႂ်းမူႇဝၢၼ်ႈၼႆၶႃႈဢေႃႈ။ ၵူၼ်းၼုမ်ႇၼႂ်းဝၢၼ်ႈ ဢႃႇယုၼႂ်းၵႄႈ 18 ထိုင် 35 ၼႆႉ ပေႃးလူင်းလၢႆးမိုဝ်း ယိုၼ်ႈတူဝ်ၶဝ်ႈႁၢပ်ႇၵၢၼ်သိုၵ်း ၼႂ်းၸုမ်းပျီႇတူႉၸိတ်ႉပဢူဝ်း PNO ၼႆႉယဝ်ႉ ၸင်ႇတေပၼ်ၶဝ်ႈဝၢၼ်ႈ။ ဢၼ်ၼႆႉ ဢမ်ႇၸႂ်ႈဝႃႈ ၼိုင်ႈႁိူၼ်းတေလႆႈၶဝ်ႈႁဵတ်းသိုၵ်းၼိုင်ႈၵေႃႉၵူၺ်း၊ ၼိုင်ႈႁိူၼ်းလႂ် ၽႂ်သေဢမ်ႇဝႃႈ ပေႃးမီးၵူၼ်းၼုမ်ႇၼႆ တိုၼ်းတေလႆႈလူင်းလၢႆးမိုဝ်း။ ၵူၼ်းဝၢၼ်ႈၸိူဝ်းဢၼ်ၶႂ်ႈပွၵ်ႈၶိုၼ်းႁိူၼ်းႁႅင်းၼႃႇသမ်ႉ ၶၢမ်ႇယွမ်းလူင်းလၢႆးမိုဝ်းသေ ၶိုၼ်းပွၵ်ႈၼႂ်းဝၢၼ်ႈၵေႃႈမီးၼႆ သိုဝ်ႇၶၢဝ်ႇၶမ်းသၢင်းငဝ်ႈ လႆႈတႅမ်ႈတၢင်ႇဝႆႉၼင်ႇၼႆၶႃႈဢေႃႈ။ ယွၼ်ႉၸုမ်းပျီႇတူႉၸိတ်ႉပဢူဝ်း PNO ပၼ်ႁႅင်းဢီး တဵၵ်းၸႂ်ႉၵူၼ်းမိူင်းၶဝ် ၶဝ်ႈႁၢပ်ႇၵၢၼ်သိုၵ်းၼႆႉသေ ၵူၼ်းၼုမ်ႇၼႂ်းဝၢၼ်ႈၼမ်ႉဢုၼ်ႇၵမ်ႈၽွင်ႈ ဢွၼ်ပၢႆႈၵႂႃႇတၢင်ႇတီႈတၢင်ႇဝဵင်း၊ ၵမ်ႈၽွင်ႈပၢႆႈၵႂႃႇၼွၵ်ႈမိူင်းၵေႃႈမီးၼႆ ၵူၼ်းမိူင်းပိုၼ်ႉတီႈ လၢတ်ႈတီႈႁဝ်းၶႃႈဝႆႉၼင်ႇၼႆၶႃႈ။ ၵူၼ်းဝၢၼ်ႈဢၼ်လူင်းလၢႆးမိုဝ်းၶဝ်ႈယူႇၼႂ်းဝၢၼ်ႈၼၼ်ႉ ၾၢႆႇပျီႇတူႉၸိတ်ႉပဢူဝ်း PNO ဢွၵ်ႇပၼ်ၶူဝ်းသိုၵ်း ၶိူင်ႈၵွင်ႈၵၢင်ႇသေ ၸႂ်ႉပႂ်ႉလွင်ႈႁူမ်ႇလူမ်ႈၸွမ်းဝၢၼ်ႈ ဝႃႈၼႆသေတႃႉၵေႃႈ ၵူၼ်းဝၢၼ်ႈၶဝ်တႄႉ တိုၵ်ႉမႆႈၸႂ် ၵူဝ်လႆႈဢွၵ်ႇၼႃႈသိုၵ်း ၶဝ်ႈပၢင်တိုၵ်းယူႇၼႆၶႃႈဢေႃႈ။ တီႈဝၢၼ်ႈၼမ်ႉဢုၼ်ႇၼႆႉ မီးဝႆႉၼႂ်းၸႄႈဝဵင်းယွင်ႁူၺ်ႈသေ မိူဝ်ႈလိူၼ်ၸၼ်ႇဝႃႇရီႇ ပီ 2025 ၼႆႉၵေႃႈ သိုၵ်းမၢၼ်ႈတင်းၸုမ်းသိုၵ်း PDF ၶဝ် တိုၵ်ႉပဵၼ်ပၢင်တိုၵ်းၵၼ်လႄႈ ၵူၼ်းဝၢၼ်ႈၶဝ် လႆႈပၢႆႈၽေးယဝ်ႉပွၵ်ႈၼိုင်ႈၼႆၶႃႈဢေႃႈ။ ၶၢဝ်ႇမၢႆငဝ်းႁၢင်ႈသဵင် တွၼ်ႈၼႃႈဝၼ်းမိူဝ်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ပီႈၼွင်ႉႁဝ်း ပႂ်ႉပၼ်ႁႅင်းႁဝ်းၶႃႈ တီႈ သျၢၼ်းၼိဝ်း ၾဵတ်ႉပုၵ်ႉၽဵတ်ႉ တီႈ ယူႇထုပ်ႉ တင်း ထႄႇလီႇၵရႅမ်ႇ ၶၢဝ်းယၢမ်းမိူင်းတႆး 9 မူင်းၵၢင်ၼႂ်လႄႈ တမ်းၶမ်ႈ 5 မူင်းၶိုင်ႈ ၵူႈဝၼ်းၶႃႈဢေႃႈ။ ႁဝ်းၶႃႈ ၸုမ်းၶၢဝ်ႇ ၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ႁႂ်ႈယူႇလီၵတ်းယဵၼ် လွတ်ႈၽေးၶဵၼ်ၵူႈလွင်ႈသေၵမ်း။ မႂ်ႇသုင်ၶႃႈ။